ပီႈၼွင်ႉထႆးယႂ်ႇႁဝ်းၶႃႈတင်းသဵင်ႈ တီႈဢၼ်မွင်းႁႃလူတ်ႉႁေၵေႃႈ တီႈမႃးၺႃးၵၼ်တီႈၼႂ်းပရထဵတ်ႈထႆး တီႈမွင်းႁႃလူတ်ႉတီႈလီလီၵေႃႈ မႃးတီႈလၢၼ်ႉၸေႈၸွႆႈၼႆႉၶႃႈ။ ႁဝ်းၶႃႈဢဝ်ဢွၵ်ႇလႆႈ 1 ပီယဝ်ႉ။ ဢေႇၵသၢၼ်ၵေႃႈ မႆႈယုင်ႈယၢၵ်ႈ 1 ဝၼ်းၵေႃႈလႆႈယဝ်ႉၶႃႈ။ မႂ်ႇသုင်ၶႃႈ ၸိုဝ်ႈလဵၼ်ႈၸိုဝ်ႈၼွင်ႉဢူၼ်ၶႃႈ။ မႃးယူႇပရထဵတ်ႈထႆးယူႇ 5, 6, 7 ပီယဝ်ႉၶႃႈ။ ထႃႈဝႃႈလႆႈလူတ်ႉ လႆႈဢဝ်လူတ်ႉဢွၵ်ႇၵႂႃႇယဝ်ႉၵေႃႈ ႁဝ်းၵေႃႈၵႂႃႇႁဵတ်း ထမ်းငၢၼ်းလၢႆလၢႆယၢင်ႇၼေႃႈ တီႈသိင်ႇတီႈဢၼ်ႁဝ်းၶႂ်ႈလႆႈၶႂ်ႈပဵၼ် ႁဝ်းၵေႃႈထမ်း မိူၼ်ဝႃႈလႆႈလူတ်ႉဢွၵ်ႇမႃးယဝ်ႉၵေႃႈ မိူၼ်ပဵၼ်ၶႅင်ႈပဵၼ်ၶႃႁဝ်း မိူၼ်ဝႃႈႁဝ်းပႆထမ်းငၢၼ်းဢီႈသင်ၵေႃႈ သလူၵ်ႈသပၢႆးလီႁေႁဵတ်း။ ထႃႈမႃးဢွၵ်ႇလၢၼ်ႉတီႈ လၢၼ်ႉလူတ်ႉတီႈၸေႈၸွႆႈၼႆႉ ဢွၵ်ႇငၢႆႈ ဢေႇၵသၢၼ်ၵေႃႈမႆႈယုင်ႈယၢၵ်ႈၶႃႈ။ ၸေႈၸွႆႈမီးသၢမ်သႃၶႃၶႃႈ။ သႃၶႃၼိုင်ႈယူႇမႄႈၸူဝ်ႈၶႃႈ၊ သႃၶႃသွင်ယူႇတီႈၼႃႈဝတ်ႉၵူႇမၢၼ်ႇ တၢင်းသီႇယႅၵ်ႈလုၺ်ၶႃႈ၊ သႃၶႃသၢမ်ၵေႃႈယူႇ ၼႃႈမူႇဝၢၼ်ႈၶွၼ်ဝဵင်း တၢင်းႁၢင်လူင်ၶႃႈ။ ပီႈၼွင်ႉထႆးယႂ်ႇႁဝ်းၶႃႈတင်းသဵင်ႈ တီႈဢၼ်မွင်းႁႃလူတ်ႉႁေၵေႃႈ တီႈမႃးၺႃးၵၼ်တီႈၼႂ်းပရထဵတ်ႈထႆး တီႈမွင်းႁႃလူတ်ႉတီႈလီလီၵေႃႈ မႃးတီႈလၢၼ်ႉၸေႈၸွႆႈၼႆႉၶႃႈ။ ႁဝ်းၶႃႈဢဝ်ဢွၵ်ႇလႆႈ 1 ပီယဝ်ႉ။ ဢေႇၵသၢၼ်ၵေႃႈမႆႈယုင်ႈယၢၵ်ႈ 1 ဝၼ်းၵေႃႈလႆႈယဝ်ႉၶႃႈ။ လူတ်ႉသူၺ် သုၶၽၢပ်ႈလီ ၸေႈၸွႆႈၸတ်းႁႂ်ႈၶႃႈ။